မႂ်ႇသုင်ပီႈၼွင်ႉႁဝ်းၶဝ်တင်းသဵင်ႈၶႃႈ။ ၶၢဝ်ႇလုမ်ႈၾႃႉၾၢႆႇတႆး ဝၼ်းမိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 4 ပီ 2020 ၶၢဝ်ႇမီးတင်းႁူဝ်ၶေႃႈၶၢဝ်ႇ ဢၼ်ၸၼ်ႉၸွမ်ဢွၵ်ႉၾွတ်ႉၶဝ် တေၸၢမ်းတူၺ်းယႃႈဝၵ်ႉသိၼ်း တႃႇတေႁႄႉၵင်ႈၶူဝ်ႇဝိတ်ႉ 19 ၼႂ်းတူဝ်ၵူၼ်းၼႆႉသေ ဢဝ်မႃးလဝ်ႈလၢတ်ႈၼႄပီႈၼွင်ႉႁဝ်းၶဝ်ယူႇၶႃႈဢေႃႈ။ လွင်ႈတၢင်း တီႈၼိူဝ်ဝႅပ်ႉသၢႆႉၶၢဝ်ႇ BBC ႁၢႆးငၢၼ်းဝႆႉ မိူဝ်ႈဝၼ်းထီႉ 24 4 လိူၼ် 2020 ၼၼ်ႉဝႃႈ ၸၼ်ႉၸွမ်လူင်ဢွၵ်ႉၾွတ်ႉ တေၸၢမ်းတူၺ်းၼမ်ႉၵတ်ႉတၢင်းၶႅၼ်ႇဝၵ်ႉသိၼ်း တႃႇႁႄႉၵင်ႈၶူဝ်ႇဝိတ်ႉ 19 တီႈၼႂ်းတူဝ်ၵူၼ်းယဝ်ႉ။ ၵူၼ်းဢၼ်ၸၢမ်းတူၺ်းၼႆႉတႄႉ မီးတင်းၵူၼ်းၸၢႆးလႄႈၵူၼ်းယိင်း တင်းသဵင်ႈ တႃႇ 1000 ပၢႆၼႆၶႃႈဢေႃႈ။ လွင်ႈတေၸၢမ်းတူၺ်းဝၵ်ႉသိၼ်းပွၵ်ႈၼႆႉတႄႉ လုၵ်ႉမႃးတီႈႁွင်ႈပွင်ၵၢၼ်ၽၢႆႇပၢႆးပိင်ႇၺႃႇလဵပ်ႈႁဵၼ်းဝၢႆးရတ်ႉ ၼႂ်းၸၼ်ႉၸွမ်လူင်ဢွၵ်ႉၾွတ်ႉ တီႈၼႂ်းမိူင်းဢင်းၵိတ်ႉသေ ၶဝ်တေၸၢမ်းတူၺ်းၼမ်ႉၵတ်ႉတၢင်းၶႅၼ်ႇဝၵ်ႉသိၼ်း တႃႇႁႄႉၵင်ႈၶူဝ်ႇရူဝ်ႇၼႃႇဝၢႆးရတ်ႉ ဢမ်ႇၼၼ် ၶူဝ်ႇဝိတ်ႉ 19 ၼႆႉ ၶဝ်လႆႈတေၸၢမ်းတူၺ်း ၼႂ်းတူဝ်ၵူၼ်းတႃႇ 1112 ၵေႃႉ ဢၼ်မီးဢႃႇယုၼႂ်းၵႄႈ 18 တေႃႇထိုင် 55 ပီ ပဵၼ်ၸိူဝ်းဢၼ်တူဝ်ၶိင်းၵႅၼ်ႇၶႅင် ဢမ်ႇတွၼ်ႉယၢမ်ႈၸပ်းမႅင်းၶူဝ်ႇဝိတ်ႉ 19 မႃးဢွၼ်တၢင်း လႄႈ ၵူၼ်းၸၢမ်းယႃဝၵ်ႉသိၼ်း ဢၼ်ပဵၼ်ၼၢင်းယိင်းၼၼ်ႉသမ်ႉ ပဵၼ်ၸိူဝ်းဢၼ် ဢမ်ႇတွၼ်ႉၸပ်းတွင်ႉ ဢမ်ႇတွၼ်ႉလဵင်ႉၼူမ်းလုၵ်ႈဢွၼ်ႇ ဢမ်ႇၼၼ် ဢမ်ႇတွၼ်ႉပဵၼ်မႄႈၵူၼ်းမႃးသေပွၵ်ႈ ၼႆၶႃႈဢေႃႈ။ လွင်ႈဢၼ်ၸၼ်ႉၸွမ်ဢွၵ်ႉၾွတ်ႉၶဝ် ၸၢမ်းဝၵ်ႉသိၼ်းပွၵ်ႈၼႆႉ ပဵၼ်ႁူဝ်ႁႅၵ်ႈလႄႈ ပဵၼ်ၸၼ်ႉထၢၼ်ႈမၢႆၼိုင်ႈၵူၺ်းၼႆသေ ၽႄၵူၼ်းၸၢမ်းဝၵ်ႉသိၼ်းၼၼ်ႉ ဢွၵ်ႇပဵၼ်သွင်ၸုမ်း ၼိုင်ႈၸုမ်းလႂ် 556 ၵေႃႉ ၸုမ်းမၢႆၼိုင်ႈၼၼ်ႉ လႆႈၸၢမ်းသမ်ႉတူၺ်းဝၵ်ႉသိၼ်း ဢၼ်ၸၼ်ႉၸွမ်ၶဝ်တိုၵ်ႉၶူၼ်ႉၶႂႃႉယူႇ။ တေႃႈလဵဝ် ဝၵ်ႉသိၼ်းဢၼ်ၼၼ်ႉ မီးၸိုဝ်ႈလူင်ႈၼႃႈ ဢမ်ႇပႆႇလႆႈၸႂ်ႉတၢင်းၵၢၼ် ပဵၼ်မၢႆတူဝ်ဝႃႈ ChAdOx1 and Cov-19 ၼႆသေ ထႅင်ႈၸုမ်းမၢႆသွင်တႄႉ ပဵၼ်ၸုမ်းဢၼ်တေပႂ်ႉတူၺ်းငဝ်းလၢႆးမၼ်းၵႂႃႇ ၵွပ်ႈလႆႈသမ်ႉပၼ်ဝၵ်ႉသိၼ်း ၵႅတ်ႇၶႄဝၢႆးရတ်ႉ ဢၼ်ၸၢင်ႈႁဵတ်းႁႂ်ႈဢွၵ်းဢေႃယဵၼ်းၼၼ်ႉၵူၺ်း လႄႈ ၶဝ်ဢမ်ႇပၼ်ႁႂ်ႈၵူၼ်းၸၢမ်းဝၵ်ႉသိၼ်းတင်းသွင်ၸုမ်းလႆႈႁူႉဝႃႈ တူဝ်ၸဝ်ႈၵဝ်ႇလႆႈသမ်ႉဝၵ်ႉသိၼ်းဢၼ်လႂ်ၼႆၶႃႈဢေႃႈ။ ၸုမ်းၶူၼ်ႉၶႂႃႉၶဝ် ယိုၼ်ယၼ်ပၼ်လွင်ႈဢုၼ်ႇၸႂ်ဝႃႈ လွင်ႈၸၢမ်းယႃပွၵ်ႈၼႆႉ တေဢမ်ႇမီးလွင်ႈတုမ်ႉတိူဝ်ႉၼိူဝ်ပၢႆးယူႇလီၽူႈၸၢမ်းဝၵ်ႉသိၼ်း လႄႈ ဝၵ်ႉသိၼ်းဢၼ်ၼႆႉ တေဢမ်ႇၵႂႃႇယႃႉပႅတ်ႈမဵတ်ႉလိူတ်ႈၶၢဝ် ဢၼ်ပဵၼ်ႁႅင်းၶၢမ်ႇတူဝ်ၼၼ်ႉဝႃႈၼႆ။ သင်ဝႃႈဝၵ်ႉသိၼ်းဢၼ်ၼႆႉ ၸႂ်ႉလႆႈၽွၼ်းလီယူႇတႄႉ ပေႃးဝႃႈၼႆၸိုင် ၽၢႆႇၸၼ်ႉၸွမ်ဢွၵ်ႉၾွတ်ႉၶဝ် မီးၶပ်ႉမၢႆဝႆႉဝႃႈ တေၶူင်ဢွၵ်ႇဝၵ်ႉသိၼ်း ChAdOx1 and Cov-19 ၼႆႉ လႆႈတႃႇ 1 လၢၼ်ႉတဝ်ႈ ၼႂ်းၵႄႈလိူၼ်ထူၼ်ႈ 9 ၽၢႆႇၼႃႈၼႆႉၼႆၶႃႈဢေႃႈ။ ဝၵ်ႉသိၼ်းဢၼ်ၸၼ်ႉၸွမ်ဢွၵ်ႉၾွတ်ႉၶဝ် ၶူၼ်ႉၶႂႃႉသေ တိုၵ်ႉၸၢမ်းတူၺ်းယူႇၼႆႉတႄႉ ပဵၼ်ဝၵ်ႉသိၼ်းဢၼ်ၸႅတ်ႈထွင်ဢဝ်မႃးတီႈ ဢႃႇတီႇၼူဝ်ႇဝၢႆးရတ်ႉ ၼႂ်းတူဝ်လိင်းသိမ်းပႅၼ်းသီးၼႆၶႃႈဢေႃႈ။ လႄႈ ၽူႈၶူၼ်ႉၶႂႃႉၽၢႆႇပၢႆးယႃႈယႃၶဝ် ယုမ်ႇယမ်ဝႃႈ မၼ်းတေထွင်ႇထႅင်ႈပၼ်ႁႅင်းၸၢင်ႈၶၢမ်ႇတူဝ် ဢၼ်မီးယူႇၼႂ်းတူဝ်ၵူၼ်းႁဝ်းၼၼ်ႉ ႁႂ်ႈမၼ်းၸွႆႈၽႄႈပၼ်ပရူဝ်ႇတိၼ်းၼႂ်းတူဝ် ႁႂ်ႈၵိုင်ႇၵမ်ႉၵၼ်လႆႈ တၢင်းဢၼ်တႃႇတေ တိုၵ်းတေႃးၶိုၼ်းဝၢႆးရတ်ႉၶူဝ်ႇရူဝ်ႇၼႃႇသႅၼ်းမႂ်ႇ ဢၼ်မီးၸိုဝ်ႈပွတ်းပွတ်းဝႃႈ ၶူဝ်ႇဝိတ်ႉ 19 ၼၼ်ႉလႆႈၼႆၶႃႈဢေႃႈ။ ၶၢဝ်ႇဢၼ်ၼႆႉ ဢိင်ဢဝ်မႃးတီႈ ၼႂ်းဝႅပ်ႉသၢႆႉ BBC ၽၢႆႇထႆး။ ယွတ်ႈၽိူၼ်ၼုမ်ႇပိၼ်ႇတႅမ်ႈ ၶႃႈႁဝ်းယိင်းဢွမ်ၶမ်း ဢၢၼ်ႇၶၢဝ်ႇၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ႁၼ်ထိုင်ဝႃႈ ၶၢဝ်ႇဢၼ်ၼႆႉ မီးၽွၼ်းလီ ပေႃးဝႃႈၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ လိူဝ်သေၼၼ်ႉ ယႃႇလိုမ်းတဵၵ်းသပ်ႉသၶရၢႆႉပၼ် ၶွင်ႉယူႇထုပ်ႉ ဢၼ်ႁဝ်းဢဝ်မႃးဝႆႉပၼ်တီႈၼႆႈသေၵမ်းၶႃႈ။ ႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈၼႄႈ။ မႂ်ႇသုင်ၶႃႈ။